မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈလုၵ်ႈလိူၼ်ၼႆၶႃႈ။ တၢင်းၾၢႆႇၼႃႇသႃႇၶႃႈ ယိုၼ်ယၼ်ဝႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ တေမီးလုၵ်ႈလိူၼ်သွင်လုၵ်ႈ ၵႂႃႇတေႃႇပေႃးထိုင်ပီ 2626 ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၼႃႇသႃႇၶႃႈ လႆႈဢွၵ်ႇမႃးယိုၼ်ယၼ် မိူဝ်ႈဝူင်ႈတီႈပူၼ်ႉမႃးၼၼ်ႉဝႃႈ လၢဝ်ၶေႃႉၼွႆႉၼႆၶႃႈဝႃႈၼေႃႈ ဢမ်ႇၼၼ်ၵေႃႈ လၢဝ်ဢွၼ်ႇၶႃႈၼေႃႈ ဢၼ်မီးၸိုဝ်ႈဝႃႈ 2025 PN7 ၶႃႈ ဢၼ်ႁူပ်ႉထူပ်းႁၼ် လူၺ်ႈၽူႈၶူၼ်ႉၶႂႃႉ တီႈၸၼ်ႉၸွမ်ႁႃးဝၢႆးၼၼ်ႉ ၶဝ်ၶူၼ်ႉႁူပ်ႉထူပ်းႁၼ်ဝႃႈ မၼ်းပဵၼ်မိူၼ်ငၢႆးၼင်ႇလုၵ်ႈလိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈဝႃႈ ပဵၼ်ဢၼ်ယူႇႁူမ်ႈၸွမ်းသဵၼ်ႈတၢင်းသၢႆတၢင်း ၼိူဝ်ဢႃႇၵႃႇသၵၢင်ႁၢဝ် မိူၼ်ၼင်ႇလုၵ်ႈလုမ်ႈၾႃႉႁဝ်းၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈ။ ၽူႈၶူၼ်ႉၶႂႃႉၶဝ်ၶႃႈလၢမ်းဝႃႈ ဢၼ်ပဵၼ်လုၵ်ႈလိူၼ်ဢွၼ်ႇဢၼ်ၼႆႉၼႆႉၶႃႈၼႃႇ မၼ်းတေမီးတၢင်းၵႂၢင်ႈ 18 ထိုင် 36 မဵတ်ႉ ႁဵတ်းၸိူင်ႉၼႆၶႃႈ။ ၵေႃႈတေလႆႈဝႃႈ လဵၵ်ႉၼႃႇ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ မၼ်းၵေႃႈမီးလွင်ႈလမ်ႇလွင်ႈၶွင်မၼ်း ႁဵတ်းၼၼ်ၼႃႇၼေႃႈ။ ဢၼ်ပဵၼ်လၢဝ်ဢွၼ်ႇ 2025 PN7 ၼႆႉၼႆ မၼ်းၼႆႉၵေႃႈ ဢွၵ်ႇၶၢဝ်းတၢင်းမႃးၸွမ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ မွၵ်ႈ 60 ပီ တီႈပူၼ်ႉမႃးယဝ်ႉၼႆၶႃႈ။ လႄႈ မၼ်းၼႆႉတေပၼ်ႇၵႂႃႇၸွမ်းလုၵ်ႈလုမ်ႈၾႃႉႁဝ်း ယူႇႁိမ်းၸမ်လုၵ်ႈလုမ်ႈၾႃႉႁဝ်းၶႃႈၼႆႉ ၵႂႃႇတေႃႇပေႃးထိုင် 2626 ႁဵတ်းၸိူင်ႉၼႆၶႃႈ။ ဢဝ်ဝၢႆးၼၼ်ႉၼႆၵေႃႈ မၼ်းၼႆႉၵေႃႈ တေႁၢႆဢွၵ်ႇၵႂႃႇလွႆးလွႆးသေၵေႃႈ ႁၢင်ႇလုၵ်ႈလုမ်ႈၾႃႉ ဢႃႇၵႃႇသႁဝ်းၶႃႈၼႆႉ ဢွၵ်ႇၵႂႃႇပဵၼ်ဝႆႉ ႁဵတ်းၸိူင်ႉၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈဢၼ်လႆႈႁူပ်ႉထူပ်းႁၼ် လုၵ်ႈလၢဝ်ဢွၼ်ႇဢၼ်ၼႆႉတႄႉၵေႃႈ တေလႆႈဝႃႈ ဢမ်ႇၸႂ်ႈလွင်ႈငၢႆႈ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ ဢဝ်ၶၢဝ်းယၢမ်းသေ ၶူၼ်ႉၶႂႃႉမႃးယူႇတင်းႁိုင် ထိုင်တီႈပေႃးမၼ်ႈၸႂ်ယဝ်ႉၼႆသေ တၢင်းၾၢႆႇၼႃႇသႃႇၶဝ်ၼႆႉၵေႃႈ ၸင်ႇမႃးယိုၼ်ယၼ်ဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ လႆႈဢူၺ်းၵေႃႉႁူမ်ႈ ဢွၵ်ႇၶၢဝ်းတၢင်းၸူဝ်ႈၶၢဝ်းမႃးထႅင်ႈယဝ်ႉၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်လၢဝ်ဢွၼ်ႇဢၼ်ဝႃႈၼၼ်ႉယဝ်ႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈဢမ်ႇႁူႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်ႇ ပဵၼ်ၶၢဝ်ႇသင်ၵေႃႈဢမ်ႇႁူႉ၊ မၢင်ၵေႃႉၵေႃႈဝႃႈ ပဵၼ်လွင်ႈတႄႉယူႇႁႃႉ လႄႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈၶႂ်ႈယွၼ်းလၢတ်ႈဝႃႈ ပဵၼ်လွင်ႈတႄႉၶႃႈၼႃႇ။ ၶေႃႈမုၼ်းဢၼ်ၼႆႉ ၶႃႈလႆႈပိၼ်ႇမႃးတီႈ ဝႅပ်ႉသၢႆႉၶၢဝ်ႇ ယႃႇႁူး ၼႆၶႃႈၼေႃႈ၊ လႆႈတႅမ်ႈတၢင်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈလုၵ်ႈလိူၼ်လုၵ်ႈလၢဝ် လွင်ႈဢႃႇၵႃႇသၵၢင်ႁၢဝ်ၼႆ မၼ်းၵေႃႈတေပဵၼ်လွင်ႈမႂ်ႇၶႃႈၼေႃႈ တွၼ်ႈတႃႇၶၢဝ်ႇသၢႆမွၵ်ႇႁွမ် လႄႈ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်းယူႇယဝ်ႉၼႆၼၼ်ႉၶႃႈၼႃႇ။ ၼႆႉ မၼ်းပိူင်ပဵၼ်ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ မၼ်းတေပဵၼ်ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉၶႃႈ။ မၼ်းတေမီးလုၵ်ႈတႃဝၼ်း ၸွင်ႇမႅၼ်ႈၶႃႈ၊ ပေႃးယဝ်ႉၵေႃႈ တေမီးလုၵ်ႈလုမ်ႈၾႃႉၶွင်ႁဝ်းၶႃႈၼႆႉ ႁဵတ်းၼႆၶႃႈ။ လိူဝ်သေၼၼ်ႉၵေႃႈ မၼ်းတေမီးလၢဝ်ဢင်းၵၢၼ်းဝႃႈ လၢဝ်ၽတ်း လၢဝ်ဢွၼ်ႇ လၢဝ်ႁၢင်ႈ တၢင်ႇၸိူဝ်ႉတၢင်ႇပိူင် ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ ဢၼ်တီႈၶဝ်ၶူၼ်ႉႁူပ်ႉထူပ်းႁၼ်မိူဝ်ႈလဵဝ်ၼႆႉသမ်ႉၼႆ ၶဝ်ႁွင်ႉဝႃႈ လၢဝ်ၶေႃးၼွႆႉၼႆၶႃႈဝႃႈၼႃႇ။ မၼ်းၼႆႉၵေႃႈ မီးၵႆႉငၢႆႈမိူၼ်ၸိူင်ႉၼင်ႇလိူၼ် ႁဵတ်းၼႆဢႃႇ ပီႈၼွင်ႉႁဝ်းၶႃႈ။ မၼ်းမိူၼ်ငၢႆႈငၢႆႈမိူၼ်လိူၼ် ႁႄႉၵေႃႈ မီးဝႆႉယူႇႁိမ်းၸမ်လုၵ်ႈလုမ်ႈၾႃႉႁဝ်းၶႃႈၼႆႉ။ သေၵေႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းတေပၼ်ႇတႃဝၼ်း ၸွင်ႇမႅၼ်ႈၶႃႈ။ သေၵေႃႈ လုၵ်ႈလိူၼ်ဢွၼ်ႇဢၼ်ၼၼ်ႉၵေႃႈ မၼ်းပၼ်ႇတႃဝၼ်းမိူၼ်ၵၼ်။ ၵွပ်ႈၼၼ်လႄႈ မၼ်းၵႂႃႇၸွမ်းၵၼ်တင်းလုၵ်ႈလုမ်ႈၾႃႉႁဝ်း ၵေႃႈ မိူၼ်ၸိူင်ႉၼင်ႇဝႃႈ လုၵ်ႈလုမ်ႈၾႃႉႁဝ်းၵေႃႈ မီးဢူၺ်းၵေႃႉပၼ်ႇတႃဝၼ်းၵႂႃႇၸွမ်းၵၼ် ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉပဵၼ်ပီ 2025 ၶႃႈၼေႃႈ။ ဢၼ်လုၵ်ႈလိူၼ်ဢွၼ်ႇဢၼ်ၼႆႉ တေပၼ်ႇၸွမ်းလုၵ်ႈလုမ်ႈၾႃႉႁဝ်းၶႃႈၼႆႉ တေယူႇၵႂႃႇတေႃႇပေႃးထိုင် 2626 ၼႆၶႃႈဝႃႈၼႆ။ ၵိုတ်းထႅင်ႈၵႃႈႁိုဝ်ၶႃႈၼႆ ပီႈၼွင်ႉၶႃႈ။ တၢင်းဢင်းၵိတ်ႉၶဝ်ၼႆႉ ၶဝ်တေႁွင်ႉဝႃႈ Quasi Moon ၼႆၼေႃႈ။ တူဝ်မၼ်းတေမီး QUASIMOON ၼႆၶႃႈဢေႃႈ။ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ တီႈဢၼ်သူၼ်ၸႂ်ၶႃႈၼေႃႈ ၶႂ်ႈႁူႉလွင်ႈတၢင်းမၼ်းထႅင်ႈၼႆၵေႃႈ ၶဝ်ႈလဵပ်ႈႁဵၼ်းလႆႈထႅင်ႈယူႇၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈလီသူၼ်ၸႂ်ၼႆၶႃႈၼေႃႈ လွင်ႈၼိူဝ်ဢႃႇၵႃႇသၵၢင်ႁၢဝ်ႁဵတ်းၼႆ။ မိူၼ်ၼင်ႇၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်တႄႉၵေႃႈ ၶဝ်ၼႆႉၶပ်ႉၶိုင်ယူႇလႄႈၶႃႈၼႃႇ ၵဵဝ်ႇလူၺ်ႈလွင်ႈဝႃႈ မိူဝ်ႈလဵဝ်ၼႆႉ ၼိူဝ်လိူၼ်ၼႆႉ ၵူၼ်းၸွင်ႇတေၸၢင်ႈယူႇ ယဝ်ႉၵေႃႈ ၼိူဝ်လၢဝ် ၸွင်ႇၵူၼ်းတေၸၢင်ႈယူႇ ယဝ်ႉၵေႃႈ လၢဝ်ႁူၺ်ႇလႆ ၵူၼ်းတေၸၢင်ႈယူႇၼႆ မိူၼ်ၸိူင်ႉၼင်ႇ ဢၼ်ပဵၼ် ဢီးလွၼ်း မၢၵ်ႉသ် ၶႃႈၼေႃႈ ၽူႈမၢၵ်ႈမီးလူင်ၸၼ်ႉလုၵ်ႈလုမ်ႈၾႃႉၼႆႉၼႆ ၶဝ်ၼႆႉၵေႃႈ သူၼ်ၸႂ်ၼႃႇၶႃႈၼေႃႈ တီႈတေၶူၼ်ႉၶႂႃႉၼိူဝ်ဢႃႇၵႃႇသၵၢင်ႁၢဝ် မိူၼ်ၸိူင်ႉဝႃႈ တီႈလႂ်ဢၼ်ၵူၼ်းတေၸၢင်ႈၶဝ်ႈၵႂႃႇယူႇၼႆ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶႅပ်းႁၢင်ႈဢၼ်ၼႆႉၼႆ မၼ်းတေမီးတႃဝၼ်းၶႃႈၼေႃႈ တႃဝၼ်းၼႆႉယႂ်ႇ တႃဝၼ်းၼႆႉၵေႃႈၼႆႉ တေလိူင်လိူင်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ သေၵေႃႈ တေမီးလုၵ်ႈလုမ်ႈၾႃႉ တေမီးလိူၼ် တေမီးလၢဝ် ႁဵတ်းၼႆ ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၼင်ႇ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းၵေႃႈတေၶဵဝ်ၶဵဝ်ဝႆႉ ၸွင်ႇမႅၼ်ႈၶႃႈႁိုဝ်။ မၼ်းၵေႃႈတေမီးမိူၼ်ၸိူင်ႉဝႃႈ လိၼ်မိူင်းႁေ ယဝ်ႉၵေႃႈၼမ်ႉႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၼႆႉ မၼ်းၼမ်ၼႃႇ ၼမ်လိူဝ်လိၼ်မိူင်းႁဵတ်းၼႆၶႃႈဝႃႈၼႃႇ။ သေၵေႃႈ ဢၼ်မိူဝ်ႈလဵဝ်ၼႆႉ ပိူၼ်ႈၶတ်းၸႂ်ၶူၼ်ႉၶႂႃႉ ၼိူဝ်လိူၼ်ၵေႃႈလႄႈသင် ၼိူဝ်လၢဝ်တၢင်ႇတီႈတၢင်ႇတီႈၼႆႉ ပိူၼ်ႈၶတ်းၸႂ်ၶူၼ်ႉၶႂႃႉဝႃႈ ၸွင်ႇမၼ်းမီးလိၼ် ၸွင်ႇမၼ်းမီးၼမ်ႉ ၸွင်ႇမၼ်းမီးလူမ်း ႁဵတ်းၼႆၶႃႈၼႆႉ။ သင်ပေႃးဝႃႈ ပိူၼ်ႈတီႈတီႈလႂ် ၸဵမ်ဝႃႈၶႃႈၼေႃႈ တီႈဝႃႈ မၼ်းမီးလိၼ်ႁေ မီးလူမ်းႁေ မီးယိူဝ်ႈယႃႈ ႁဵတ်းၸိူင်ႉၼႆ မၼ်းၵေႃႈမီးသၢႆငၢႆဝႃႈ မၼုတ်ႉသႃႉၵူၼ်းႁဝ်းၶႃႈ ၸၢင်ႈယူႇသၢင်ႈသဝ်း ႁဵတ်းၼႆၼေႃႈ။ သေၵေႃႈ ၶဝ်ၵေႃႈတေဢဝ်ၵူၼ်းၼႆႉ ၵႂႃႇယူႇ ႁဵတ်းၼႆၼၼ်ႉၶႃႈၼႃႇ။ ၶဝ်ၵေႃႈၶႃႈလၢမ်းဝႃႈ ၼႂ်းၶၢဝ်းတၢင်းထႅင်ႈ 20 ထိုင် 30 ပီၼႆႉတႄႉၵေႃႈ တေၵႂႃႇယူႇဢဝ်ၼိူဝ်ဢႃႇၵႃႇသၵၢင်ႁၢဝ်ၼႆႉ တေၵႂႃႇယူႇႁႂ်ႈလႆႈ ႁဵတ်းၼႆၼႆၶႃႈဝႃႈ။ ဢၼ်ၼႆႉၵေႃႈ လီသူၼ်ၸႂ်တႄႉတႄႉၶႃႈၼႃႇ။ ပေႃးဝႃႈမႃးတူၺ်းၼႆႉ မၼ်းၵေႃႈဢမ်ႇၸႂ်ႈလွင်ႈၵႆတူဝ်ယဝ်ႉၼႆၶႃႈၼေႃႈ။ မီးၽႂ်လႆႈသူၼ်ၸႂ်ၶႂ်ႈၵႂႃႇၽွင်ႈ မီးပီႈၼွင်ႉၶႃႈၵေႃႈဝႃႈသူၼ်ၸႂ်ၼႆၶႃႈဝႃႈ။ ၵေႃႈပႂ်ႉတူၺ်းၶႃႈၼႃႇ လုမ်းလႃးတူၺ်းထိုင် ပႂ်ႉယူႇလီၵၼ် ၶၢဝ်းတၢင်းထႅင်ႈ 20 ထိုင် 30 ပီၵေႃႈ သွၼ်ဝႃႈ ဢမ်ႇႁိုင်ဢေႃႈၼေႃႈ။ မိူဝ်ႈလဵဝ် ဢႃႇယုပီႈၼွင်ႉၶႃႈလႆႈၵႃႈႁိုဝ်ၼႄႇ ပေႃးဢႃႇယုၵႃႈၼၼ်ႉၵေႃႈ ဢႃႇယုၶႃႈၼႆႉ တေမီးမွၵ်ႈၵႃႈႁိုဝ်ၼႄႇ ၵေႃႈသိုပ်ႇပႂ်ႉတူၺ်းၵႂႃႇႁဵတ်းၼႆၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ၾၢႆႇၼိုင်ႈ ဢၼ်တီႈၵူၼ်းဢၼ်ပိူၼ်ႈသူၼ်ၸႂ်ၼိူဝ်ဢႃႇၵႃႇသၵၢင်ႁၢဝ်ၼႃႇၼႆႉ ဢမ်ႇၸႂ်ႈႁႃႉ မၼ်းၵေႃႈပဵၼ်ယွၼ်ႉပိူဝ်ႈဝႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ ယွၼ်ႉတႃႇထႅင်ႈဢိတ်းၶႃႈၼေႃႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆႉ သၽႃႇဝၼႆႉ မၼ်းႁႅင်းၼႃႇၶႃႈ။ ဢႃႇယၢင်ႇၵေႃႈ ၽေးသၽႃႇဝ ၽေးသၽႃႇဝၼႆႉ မၼ်းႁႅင်းၼႃႇဝႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ ၼမ်ႉၶႅင်ၼႆႉၶႃႈၼႃႇ လွႆၼမ်ႉၶႅင်ၼႆႉၵေႃႈ မၼ်းၵေႃႈၸိူမ်းယူႇတီႈ ပေႃးဝႃႈလွႆၼမ်ႉၶႅင်ၸိူမ်းၼႆ ၼမ်ႉပၢင်ႇလၢႆႇၵေႃႈၽိူမ်ႉ ႁေလႄႈ ၼမ်ႉၵေႃႈတေထူမ်ႈၼၼ်ႉၼႃႇ။ မိူၼ်ၼင်ႇမိူင်းမၢင်မိူင်း ဢၼ်တီႈယူႇႁိမ်းၵုၼ် ယူႇၼႂ်းပိုၼ်ႉတီႈတႅမ်ႇလႄႈ ၸိူဝ်းၼႆႉၵေႃႈ ၼမ်ႉၼႆႉမၼ်းထူမ်ႈမႃးၼေႃႈ ၼမ်ႉထူမ်ႈႁဵတ်းၸိူင်ႉၼႆၼႃႇ။ သေလႄႈ မၢင်တီႈၵေႃႈ ႁမ်ႉၺႃးၽေးၾႆး မၢင်တီႈၵေႃႈ ၺႃးၽေးၼမ်ႉ မၢင်တီႈၵေႃႈ ႁမ်ႉၺႃးၽေးၽႅၼ်ႇလိၼ်ဝႆ ဝႃႈႁင်ဝႃႈႁဵတ်းၼႆၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈၼၼ်လႄႈ ဢၼ်ပဵၼ်တၢင်ႇဝၢၼ်ႈတၢင်ႇမိူင်း မိူင်းမႁႃႇဢမ်းၼၢတ်ႈၶဝ်ၼႆလႄႈ ၶဝ်ၵေႃႈၶတ်းၸႂ်လဵပ်ႈႁဵၼ်းတၢင်ႇပိုၼ်ႉတီႈ ႁဵတ်းၼႆၼႃႇ။ ဢၼ်ၼႆႉမၼ်းၵေႃႈတေပႃးလၢႆလွင်ႈႁဵတ်းၼႆၶႃႈၵၼ်ၼေႃႈ။ မိူင်းမႁႃႇဢမ်းၼၢတ်ႈၶဝ် မိူဝ်ႈလဵဝ်ၼႆႉ တေမီးဢမေႇရိၵႃႇ မိူင်းၶႄႇ မိူင်းရတ်ႉသျႃး မိူင်းဢိၼ်းတီးယႃး ယဝ်ႉၵေႃႈ မိူင်းၵျပၢၼ်ႇ ၸိူဝ်းၼႆႉၼႆႉ မိူင်းၶႄႇႁေ မိူင်းၶႄႇႁေ လႄႈ ၸိူဝ်းၼႆႉၶႃႈၼႃႇ ၶတ်းၸႂ်ႁႅင်းၼႃႇ။ မိူၼ်ပိူၼ်ႈၵေႃႈႁဵတ်း မီးပရူဝ်ႇၵျႅၵ်ႉၶူင်းၵၢၼ်ၶွင်ပိူၼ်ႈၶႃႈၼႃႇ ပိူၼ်ႈၵေႃႈၶပ်ႉၶိုင်တိၵ်းတိၵ်းယဝ်ႉ ႁဵတ်းၼႆၼေႃႈ ပီႈၼွင်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ တေၵႂႃႇတီႈလုၵ်ႈလိူၼ်လုၵ်ႈလၢဝ် လုၵ်ႈလႂ်လီၶႃႈလႃႇ ႁဝ်းႁႃးပီႈၼွင်ႉၼႆႉၼေႃႈ။ ယဝ်ႉယွၵ်ႇၵၼ်ဢိတ်းၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ။